တွင်းဝႆႉ လႄႇၵႆႉၵမ်ပၼ်ၸၢင်ႈ ၵူႈၶုၼ်ၵူႈၼၢင်း ယႃႇပေလိုမ်းၼႃႈ ပေလိုမ်း။ လွင်ႈဢၼ်လႆႈဢဝ်ဢသၢၵ်ႈဝိၺိၺ်ႇ သဵၼ်ႈၸႂ်ပိူၼ်ႈတၢႆလူႉမူတ်းၽွႆႈ တွႆႇၼႆႉမၼ်းၶဝ်ႈၼႂ်း ပႃႇၼႃႇတိပႃႇတႃႇလီ လႆႈတွင်းၵိုမ်း။ ယၢမ်းမိူဝ်ႈလူင်မိူဝ်ႈလိုမ်း သမ်ႉၵူဝ်လႆႈၽိတ်းမႅၼ်ႈၵၼ် တီႈၼႃႈ ၽႃႇလၵ်ႉၸိူဝ်းသိုဝ်ႈၶူဝ်းၶွင် ၽႃႇလၵ်ႉၸိူဝ်းသိုဝ်ႈၶူဝ်းၶွင် ၵမ်းၼႆႉ ၶေႃႈသၢမ်လၢင်း တၢမ်တူင်ႇမႃး ၺႃးၼႂ်းၵႃႇမေႇသု ၸၢင်ႈဢဝ်ၼႃႈႁိူၼ်းၼႃႈယေး လူႉတႅင်ႇငၢၼ်းၽၢင် ပဝ်ႇဢဝ်ယုင်ႈမူဝ်းမွင် ဝၢင်းၼႆႉ ပေႃးလႆႈပိၼ်ႇမႅၼ်ႈ ၸိူဝ်းပိူၼ်ႈမီး တူၼ်ႁိူၼ်းတူၼ်ယေး ၸၢင်ႈပဵၼ်ၶိူင်ႈၽေး တၢင်ႇတူင်ႇတိူဝ်ႉတဵင်ႈဢၶိင်း။ သမ်ႉထႅင်ႈသဵၼ်ႈၼိုင်ႈ မုသႃႇဝႃႇတႃႇ ပႃႇလႃႇၵႂၢမ်းလၢတ်ႈၵျေႃႉယွၵ်ႇလဵၼ်ႈ ႁဵၼ်းပိူၼ်ႈလူႉပိူၼ်ႈသုမ်းၼၼ်ႉ မၼ်းၸၢင်ႈမႃးယၢပ်ႇၸႂ်ၵူဝ်ၸႂ်။ လီလႆႈထိင်းပႅတ်ႈၸႂ်သေ လေႃးၽ တေႃးသ မေႃးႁ သၢမ်ၸႃႇသေၼႆႉ မၼ်းၸၢင်ႈပဵၼ်ဝႆႉမဵဝ်း ဢဝိၵ်ႉၸႃႇသုင် ငုမ်ႉၵုမ်ႇပိင်ႇတၼ် ငုမ်ႉၵုမ်ႇပိင်ႇတၼ် ၼၼ်ႉၼႄႇ။ သမ်ႉထႅင်ႈပႃးၼိုင်ႈတၢင်းပၢႆႈ သၢႆသိၼ်လိၼ်ထမ်း ၵမ်းၵမ်းၵႆႉလႄႇ ဢၵျၢင်ႉလူႉၼူၵ်ႇမိူင်းလိူင် ၼႅၼ်ႈၼႃတၼ်းၼႆႉ။ ဢၼ်ၼႆႉတွင်းတႃး ဢၼ်ၼႆႉတွင်းတႃး သုရႃႇမေႇရိယႃႇ ပဵၼ်သႃႇမဵဝ်းၼမ်ႉမဝ်း ၸၢင်ႈၵဝ်ႇႁႂ်ႈၵူၼ်းလူၼ်ႉ လႄႈလူႉသုမ်း ၵုမ်းလပ်း သိင်ႇတၼ်ႇပိင်ႇၼႄႇတၼ်ႇၼႃႇပိင်ႇ။ လွင်ႈလူၺ်ႈသုရႃႇ ၵိၼ်လႆႈၵႂႃႇယဝ်ႉ မၼ်းၵႆႉသၢင်ႈလုၼ်ႈပုၼ်ႈ ၵွၵ်ႇဢွၵ်ႇပၢၵ်ႇ လိမ်ႇႁၢင်ႈတူဝ်ၶိင်း။ ႁဵင်ဢႃႇလႄႈ ၸၢႆးႁႂ်ႈမေႃႁူႉၸၵ်း လွင်ႈလၵ်းလွင်ႈသိၼ်ႁႃႈပႃး ၽြႃးၸဝ်ႈႁေႃးတေႇသၼႃႇ ၵႂႃႇလႆႈၵေႃႈ ဢဝ်ဝႆႉၸပ်းႁၢင်ႈၸပ်းတူဝ် ဢဝ်ဝႆႉၸပ်းႁၢင်ႈၸပ်းတူဝ် တႃႇၼႃႇ။ ၸိူဝ်းဢၼ်ဝႃႈမႃးႁႃပႃးသိၼ်သႂ် ၵေႃႈလႆႈမေႃၵမ် ယိပ်းယမ်ၸွမ်းလၢႆး ယိင်းၸၢႆးၵေႃႈလႆႈ ၵေႃႈတေလႆႈယူႇမူၼ်ႈမူၼ်ႈၼႃႇၼေႃႈၼႆ။ ၵေႃႈတႄႉ ၵေႃႈလႆႈၽိတ်းမႅၼ်ႈၼႂ်းပပ်ႉပႃႇတြႃး မူႇၶိုၼ်ႈထမ်း ၼပ်ႉၶိုၼ်ႈၼႃႈထမ်း ဢွၼ်ၵၼ်ငိူင်ႉဝႄႈၽေးတၢမ်ႇ ႁပ်ႉၶၢမ်ႇသိၼ်သီႇလ ပဵၼ်သႁႃႇယိူင်ႈ ယႃႇပိူင်ႈၸွမ်း ၶေႃႈၵႂၢမ်းၸဝ်ႈႁေႃး သင်ႇသွၼ်ဝႆႉသၵ်းၵမ်း။ ၸႂ်သိုၼ်ႈသႂ်ႁိူဝ်ႈ မိူၼ်မိူဝ်ႈၽွင်းပုင်ႇၼႃႇမီး ပၼႃႇရသေႇ 15 မုၼ်းတဵမ် 15 မုၼ်းတဵမ် ပၢႆလိူဝ်မီး သမ်ႉမီးထႅင်ႈ၊ ပၢႆလိူဝ်ၵပ်း သမ်ႉမႃးလပ်းၼႃႈၵုၼ်း၊ ပၢႆလိူဝ်ၶၢၼ်ႉ သမ်ႉငဝ်၊ ပၢႆလိူဝ်မဝ် သမ်ႉလႅတ်ႇ၊ ပၢႆလိူဝ်ၼူၵ်ႉ သမ်ႉတိုဝ်ႉ၊ ၽႂ်ဝႃႈႁိုဝ် ဢမ်ႇပွင်ႇ၊ ပၢႆလိူဝ်ၽၢၼ် သမ်ႉၶၢၼ်ႉ၊ ပၢႆလိူဝ်သၢၼ်ႉ သမ်ႉၵွတ်ႇ၊ ပၢႆလိူဝ်မီးငိုၼ်း ႁဵတ်းသင်ၵေႃႈ တိုၼ်းသုၼ်ႇ၊ ပၢႆးလိူဝ်ၸၢင်ႈဢုပ်ႇ သမ်ႉတဵၵ်းလႆႈၽၢၼ်၊ ပၢႆးလိူဝ်ၸၢင်ႈၵၢၼ်း သမ်ႉၺႃးသၢဝ်ၼွၼ်းၼူၵ်ႉ၊ ပၢႆးလိူဝ်ပိူၼ်ႈတူၵ်းၸၢၼ်း သမ်ႉဢဝ်ၵၢၼ်ၸွမ်းပုင်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇ ၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႇဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipankao.com တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ တၢင်းလႅင်းတိၵ်ႉတွၵ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ၵွပ်ႈပိူဝ်ႈဝႃႈ ပဵၼ်ပိတ်ႉၸေး ဢယေးယႂ်ႇ တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ဢမ်ႇဝႃႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈ ၵႂၢမ်းၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ မေႃသိုပ်ႇသၢၼ်တိုဝ်းၵမ် ၸၢတ်ႈသႅင်တႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈၵေႃႈယဝ်ႉ ပဵၼ်ပိတ်ႉၸေး ဢယေးယႂ်ႇ တေႃႇၸိူဝ်ႉၶိူဝ်းတႆးႁဝ်းၶႃႈၼႆလႄႈ ဢမ်ႇဝႃႈလုၵ်ႈလၢၼ်ပီႈၼွင်ႉတႆး လႆႈတေသၼ်ႇထေႇ ၵိူတ်ႇဢွၵ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ မေႃယၢင်ႈမေႃပႆ ယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ်ၵေႃႈယဝ်ႉ ယႃႇပေလႆႈၵွင်ႈလင် ဝိၼ်ႇဝၢႆႇၼႃႈပႅတ်ႈ ၸိူဝ်ႉၶိူဝ်းတႆး ယႃႇပေလႆႈလီဝူၺ်ႇလီၸင်းလီၸၢၼ် တေႃႇငဝ်ႈႁၢၵ်ႈၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ပူႇႁဝ်းၼၢႆးႁဝ်း လႆႈၶုၵ်းၶူၼ်ႉဝူၼ်ႉဝႆႉ လႆႈဝူၼ်ႉလီ ႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ်ယဝ်ႉၼႆလႄႈ ၵၢပ်ႈပၢၼ်ႁဝ်းၶႃႈၵေႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ၵဝ်ႇၵေႃႈယႃႇပေ ဢၼ်ၼႆႉၼေႃႈ ပီႈၼွင်ႉႁဝ်းၶႃႈ မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေလႆႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေလႆႈတိူဝ်းတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ၶႅၼ်းတေႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တေလႆႈထွမ်ႇၸၢတ်ႈသႅင်တႆး ဢဝ်ၸၢတ်ႈမႃးပျႃးၼႄပၼ်ၵၼ် မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ် ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၶႃႈ။ တီႈငဝ်းၶၢဝ်ႇလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၵေႃႈ လႆႈဢဝ်ၸၢတ်ႈသႅင်တႆးႁဝ်းၶႃႈ ပိုၼ်ၽႄႈပျႃးၼႄပၼ်ၵၼ်ၶႃႈၼေႃႈ။ ၼမ်ႉၵႂၢမ်းလွင်ႈႁႆႈလွင်ႈတိုင်ႈသဵင်ႁွင်ႉ ပီႈၼွင်ႉႁဝ်းၶႃႈ တၢင်းလွႆလႅမ် ပီႈၼွင်ႉႁဝ်းၶႃႈ ပီႈၼွင်ႉဝၢၼ်ႈၼွင်တဝ်ႈ ပီႈၼွင်ႉႁဝ်းၶႃႈၼေႃႈ ထွမ်ႇယိၼ်းၸွမ်းၵၼ်သေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင်ဢေႃႈ တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ၼႂ်းမုၵ်ႉၼႂ်းၵေႃႉ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၼမ်ၼမ်ၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ ႁူပ်ႉထူပ်းထိုၵ်ႇၺႃးၵၼ်ၵေႃႈ ပဵၼ်ဝၼ်းတၼင်းၼူၺ်ႇ ဝၼ်းတီႈ 3 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 လွင်ႈ 6 ၶမ်ႈ 6 ၶမ်ႈ ၶီႈႁိူဝ်ႈၶမ်ႈၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ ဝၼ်းမျၢတ်ႈဝၼ်းထုၼ်း ထႅင်ႈဝၼ်းၼိုင်ႈ ဝၼ်းမိူဝ်ႈၼႆႉဢေႃႈ။ ၵွႆးၼႃႇဝႃႈ ပေႃးပဵၼ်လိူၼ် 12 ၸိူဝ်ႉၶိူဝ်းတႆးႁဝ်းၶႃႈၵေႃႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်တီႈၸႃႉ ႁဵတ်းႁႂ်ႈၵေႃႇတင်ႈပုၵ်ႉတင်ႈႁူၵ်း ထူပ်းထိုၵ်ႇၺႃး လုၵ်ႈဝၼ်းဢင်းၵႃး ပေႃးပဵၼ်လိူၼ် 12 ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉဢမ်ႇလီတီႈၸႃႉ ႁဵတ်းႁၢင်ႈသၢင်ႈပွင် ဝၼ်းမိူဝ်ႈၼႆႉတႄႉ မိူဝ်ႈၼႆႉ တၢင်းတီႈဢမ်ႇလီ ၶီႈတူၵ်းသႂ်ႇတီႈၶုမ်တီႈလုမ်သဝ်ၼႆလႄႈ ဢမ်ႇလီတီႈၸႃႉ ၶုတ်းၶုမ်သဝ်လုမ်သဝ် ၼမ်ႉမေႃႈၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ လွင်ႈၼႆႉငိူင်ႉဝႄႈၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းၽီၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်း မၼ်းမူၺ်ႉလွင်ႈၼၢင်းယိင်း ၸိူဝ်းၸႃႉပဵၼ်ၼၢင်းယိင်း ဢမ်ႇလီတီႈၸႃႉ တီႈၼႃႈႁိူၼ်းတႃယေးလႄႈ ဢမ်ႇလီတီႈၸႃႉ ၵႂႃႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈ ဢမ်ႇလီတီႈၸႃႉ ႁပ်ႉလုၵ်ႈၵိၼ်ၸၢင်ႈ ပၢႆပေႃးပဵၼ်ဝၼ်းၽီၵိၼ်ၵူၼ်းၶႃႈ။ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ တီႈသုတ်းၶႃႈ ယူႇဝဵင်းလဵဝ်ၵၼ် ႁိူၼ်းလဵဝ်ၵၼ် ၼႃႈၵၢၼ်လဵဝ်ၵၼ် မိူဝ်ႈၼႆႉ လွင်ႈလွင်ႈၵူၼ်း ႁႂ်ႈငိူင်ႉဝႄႈ ပီႈၼွင်ႉႁဝ်းၶႃႈ ဢမ်ႇလီတီႈၸႃႉ သုတ်းၶၢႆႁႃၵၼ်ၼေႃႈ။ တီႈၼႃႈႁိူၼ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ၵမ်းမီးလွင်ႈမၢပ်ႇလွင်ႈမႂ် ၵမ်းမီးလွင်ႈႁႅမ်လွင်ႈငႅၼ်းတေႃႇၵၼ် လွင်ႈပေႉၵိၼ်ၵၼ် မီးတၢင်းသိုဝ်ႈယူဝ်းတေႃႇၵၼ် ဢမ်ႇၶႂ်ႈမၼ်းပဵၼ်ၶႃႈၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ လွင်ႈၵူၼ်း ႁႂ်ႈငိူင်ႉဝႄႈ ပီႈၼွင်ႉႁဝ်းၶႃႈၼေႃႈ။ ၵွႆးၼႃႇဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈႁူပ်ႉထူပ်းမိူဝ်ႈၼႆႉ 6 ၶမ်ႈ ၶီႈႁိူဝ်ႈၶမ်ႈၵႂႃႇၵႃႈ ပဵၼ်ဝၼ်းလီဝၼ်းၵျႃႉ တႃႇဝုၼ်ႇပုၼ်ႈၽွၼ်း ပဵၼ်ဝၼ်းႁွင်ႈပိုၼ်း တႃႇတီႈတေတီႈၸႃႉ တီႈႁႆႈတီႈသူၼ်ၼေႃႈ ၶဝ်ႈၶၢဝ်းႁႅင်ႈၼင်ႇၼႆ ပိူၼ်ႈၵေႃႈတီႈႁႆႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ၸွမ်းႁႆႈၸွမ်းၼႃး ၶႅမ်ႉလီၼႃႇၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်း ပႃႈ 16 လႅမ်ႈ ပၢႆပေႃး တႃႇၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ဢႃႇလူးၼႄႇ ၽၵ်းမီႇၽၵ်းႁေႃၼႄႇ ၶႅမ်ႉလီၼႃႇၶႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိူၵ်ႈၼႂ်းလွၵ်း လၢတ်ႈၸဝ်ႈတီႈၸဝ်ႈတၢင်း ပႃႈ 16 လႅမ်ႈၶႃႈ။ မိူဝ်ႈၼႆႉ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇပႃႈ 10 ၸိုဝ်ႈဝႃႈ ထလိတ်ႉထေႃးယၢမ်း ယၢမ်းတီႈၸႃႉ ပွႆႇၵူႈပွႆႇႁိမ် ယၢမ်းတီႈၸႃႉ ၸွမ်းတွင်ႈထၢမ်ငိုၼ်းၶမ်း တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ပၢင်ႇဢဝ်လပ်းၽွႆႈဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်ႇဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃႇသီႇသူပ်းပႃး တေပဵၼ်ပုၼ်ႈၽွၼ်းလီ တၢင်းၽူႈပွႆႇၵူႈပွႆႇႁိမ်လႄႈ ၸိူဝ်းၸႃႉလႆႈၵူႈလႆႈႁိမ်ၵႂႃႇ ၵေႃႈတေမီးဢမျၢတ်ႈၼမ်တွၼ်း တေဢွၵ်ႇမွၵ်ႇဢွၵ်ႇမၢၵ်ႇၵႂႃႇၼႃႈ မၼ်းတေပဵၼ်ပုၼ်ႈၽွၼ်းလီၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး တႃႇဝုၼ်ႇပုၼ်ႈၽွၼ်း ပဵၼ်ဝၼ်းမႁႃႇသရေႃးၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ် မႃးလႄႇမႃးၸႂ်းႁဝ်း ၽၢၵ်ႇပိူၼ်ႈသိုဝ်ႉ ၸုၵ်ႈလၢပ်ႈမႃးၸွမ်း ပဵၼ်ပုၼ်ႈၽွၼ်းလီဢေႃႈ။ ပဵၼ်ဝၼ်းလႃႇၸႃႇ လွင်ႈၸုၵ်ႈလွင်ႈလၢပ်ႈၶႃႈ တၢင်းမၢၵ်ႈတၢင်းမီး ဝၼ်းမိူဝ်ႈၼႆႉ။ မိူဝ်ႈၼႆႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ်လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼိပ်ႉတိၼ်ၼိပ်ႉမိုဝ်း မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွမ်းတွင်ႈထၢမ်ဢဝ်ငိုၼ်းၶမ်းပိတ်ႉၸေး တေၸႃႉပွႆႇၵူႈပွႆႇႁိမ် ႁဵတ်းတၢင်းမၢၵ်ႈမီးၸီးပွႆးယေး တေၸႃႉပွႆႇၵူႈပွႆႇႁိမ်ၵေႃႈယဝ်ႉ ဝၼ်းၶွပ်ႈၶူပ်ႇဝၼ်းၵိူတ်ႇၵေႃႈယဝ်ႉ ဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃး ၸိူဝ်းၸႃႉ ပေႃႈလဵင်ႉမႄႈလဵင်ႉႁဝ်းၶႃႈ ၸိူဝ်းၸႃႉ ဝႃႇသၼႃႇထိူၵ်ႈ ၵုသူဝ်ႇထိုင်ၶႃႈ လႆႈၸူၵ်ႈလႆႈလၢပ်ႈၵၼ် ဢမ်ႇဝႃႈတၢင်းၼမ်တၢင်းဢေႇၵေႃႈယဝ်ႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈဢမျၢတ်ႈ လွင်ႈၵႃႉလွင်ႈၶၢႆ ၸိူဝ်းၸႃႉလႆႈဢမျၢတ်ႈ လွင်ႈသိုဝ်ႉၶၢႆတီႈလိၼ်ၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေတေႃႉငိုၼ်းၶမ်း ၽၢၵ်ႇဝႆႉၼႂ်းပၢၼ်ငိုၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း မီးပွၵ်ႈတေႃႇႁူး ဝၼ်းပုတ်ႉတီႈ 6 ၵျႃႇသပတေး ဝၼ်းၽတ်းတီႈ 7 တၼင်းၼူၺ်ႇ ဝၼ်းတိတ်ႉ တီႈ 10၊ တၼင်းလႃႇ ဝၼ်းၸၼ် တီႈ 11 တႃႇတေဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းၼေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းႁူဝ်ၶဝ်ႈ ၵူၺ်းၼႃႇ မၼ်းမူၺ်ႉလွင်ႈငိုၼ်းၶမ်းၼႆလႄႈ ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း ဢမ်ႇလီတေၸႃႉဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ငိုၼ်းၼေႃႈ ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 ၼၼ်ႉၶႃႈ။ ၵူၺ်းၼႃႇဝႃႈ သိုဝ်ႉလူတ်ႉလႃးၵႃးၶီႇ သိုဝ်ႉပိတ်ႉၸေးတၢင်ႇမဵဝ်း လႆႈလီဢေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 ၼၼ်ႉၼေႃႈ။ လွင်ႈလဵင်ႉၸဝ်ႈတီႈၸဝ်ႈတၢင်း ၸိူဝ်းၸမ်ႉတၼ်းလႆႈလဵင်ႉမိူဝ်ႈၼႆႉ လဵင်ႉလႆႈၼႂ်းဝၼ်းၵျႃႇသပတေး ဝၼ်းၽတ်း တီႈ 7၊ သွၵ်ႉၵျႃႇ တီႈ 8၊ တၼင်းၼူၺ်ႇ တီႈ 10၊ တၼင်းလႃႇ ဝၼ်းၸၼ် တီႈ 11 ၼႂ်းၽွင်းယၢမ်းလိူၼ် 12 လွင်ႈ။ ယဝ်ႉၵေႃႈ လိူၼ် 12 ပဵၼ်လိူၼ်ၵူပ်ႉၶႃႈ တေလႆႈလပ်းၵိၵ်ႉ တေၵႂႃႇလပ်း တေပဵၼ်လိူၼ် 12 လွင်ႈ 15 ၶမ်ႈ ၼႂ်းဝၼ်းဢင်းၵႃႇ ဝၼ်းၵၢၼ်း တီႈ 12 တေပဵၼ်ဝၼ်းသုတ်းသဵင်ႈ သၵ်ႉၵရဵတ်ႈပီတႆး 2117 ၼီႈ။ ယဝ်ႉၵေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇၼႂ်း ပုတ်ႉတႁူး ဝၼ်းပုတ်ႉ တီႈ 13 ၵေႃႈပွင်ႇဝႃႈ သၵ်ႉၵရဵတ်ႈပီတႆး တေၼမ်ၶိုၼ်ႈထႅင်ႈၼိုင်ႈတူဝ် ယဵပ်ႇယၢင်ႈၶဝ်ႈၵႂႃႇၼႂ်း သၵ်ႉၵရဵတ်ႈပီတႆး 2118 ၼီႈ ၼႂ်းဝၼ်းပုတ်ႉတႁူး ဝၼ်းပုတ်ႉ တီႈ 13 လိူၼ်ၸဵင်မႂ်ႇ 1 ၶမ်ႈ ပဵၼ်ဝၼ်းတႄႇငဝ်ႈ ၶိုၼ်ႈပီမႂ်ႇတႆး ၼႂ်း 2118 ၼီႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လိူၼ် 12 ၵေႃႈ လွင်ႈမႃးယဝ်ႉ ငွႆႈၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈမိူဝ်ႈၵူႈဝၼ်းယဝ်ႉ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉတီႈတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ သိုပ်ႇသူင်ႇၼႂ်းဝၼ်းပီၵဝ်ႇ ယဝ်ႉၵေႃႈ တေႁူမ်ၸူမ်းႁပ်ႉတွၼ်ႈ ၼႂ်းဝၼ်းပီမႂ်ႇ တေတႆႈပႅတ်ႈၵၼ် လိူၼ် 12 လပ်း ႁႂ်ႈတႆႈပႅတ်ႈၵၼ် ၼႂ်းဝၼ်းဢင်းၵႃႇ ဝၼ်းၵၢၼ်း တီႈ 12 တီႈတေထိုင်ၼႆႉၼေႃႈ။ ၵၢင်ၼႂ်လႆႈ ၵၢင်ၶမ်ႈလီ ၸိူဝ်းၸႃႉတေၵႂႃႇပွႆးၵၢင်ၶမ်ႈ ၵေႃႈတႆႈၵၢင်ၼႂ် ၸိူဝ်းၸႃႉၵႂႃႇၸွႆႈပိူၼ်ႈ ၵၢင်ၼႂ်ၵၢင်ဝၼ်း ၵေႃႈႁႂ်ႈမႃးတႆႈၵၢင်ၶမ်ႈ။ ယဝ်ႉၵေႃႈ ဝၼ်းတႆႈဢဝ်ၶိုၼ်းၵေႃႈ ပဵၼ်ဝၼ်းပုတ်ႉတႁူး ဝၼ်းပုတ်ႉ တီႈ 13 လိူၼ်ၸဵင်မႂ်ႇ 1 ၶမ်ႈၼၼ်ႉၶႃႈ ဝၼ်းတႆႈဢဝ်ၶိုၼ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ ၽူႈတီႈမီးၼမ်ႉၵၢမ်ႇၵဵဝ်ႇၸတႃႇဝုတ်ႉၵၢမ်ႇ ဢူၼ်ႈပိူဝ်ႉသေပိူၼ်ႈ ၼွင်ႉတႃႇမႆႈၸႂ်ၸွမ်းၼႃႈၼၼ်ႉၵေႃႈ ဢမ်ႇဝႃႈၽူႈပဵၼ်ပေႃႈပဵၼ်မႄႈ ပဵၼ်ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆးၵေႃႈယဝ်ႉ ဢမ်ႇၼၼ် ႁဝ်းမီးလုၵ်ႈလၢင်းလုၵ်ႈလၢၼ်ၵေႃႈယဝ်ႉ ၶဝ်လႆႈၵိူတ်ႇပဵၼ်ၵူၼ်းပီၵႆႇ ပီပၢင်တၢႆး ပီၼူပီမႃႉ လုၵ်ႈဝၼ်းဢင်းၵႃႇ ၼၢင်းပတ်း ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ပဵၼ်ၽွင်းယၢမ်း တိုၵ်ႉယူႇၼႂ်းၵႄႈၵၢင် ၼမ်ႉၵၢမ်ႇၵဵဝ်ႇၸတႃႇဝုတ်ႉၵၢမ်ႇ ဢူၼ်ႈပိူဝ်ႉ ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ပဵၼ်ပီမႃႉၶၢမ်ႈ ဝၼ်းမႃႉၶၢမ်ႈ။ ပီမႃႉၶၢမ်ႈ ဝၼ်းမႃႉၶၢမ်ႈၵေႃႈ ပွင်ႇဝႃႈ ၵုသူဝ်ႇလႄႈ ဢၵုသူဝ်ႇ လႆႈမႃးၽႃႇပူပ်းၵၼ်ၶႃႈ။ ၵေႃႈပွင်ႇဝႃႈ ၽူႈလႂ်မီးၵုသူဝ်ႇ ဢေႇသေဢၵုသူဝ်ႇ ၵူၼ်းၵေႃႉၼၼ်ႉၵေႃႈ ပေႃးႁဝ်းဢမ်ႇလႆႈလူလွမ်လုမ်းလႃး ဢမ်ႇလႆႈၵျိူဝ်းၸႃးပုၵ်ႈၸေႃႇတႆႈ တၢင်းၶီတၢင်းလိူတ်ႇတၢင်းမႆႈၵေႃႈ မီးယူႇတႃႇသေႇၶႃႈ။ တေၵိၼ်ၶဝ်ႈ ပေႃးဢမ်ႇလႆႈၵိၼ်ၶႃႈ ပဵၼ်ဢၼ်ၼမ်ႉတႃယွႆႉ လႆႈၵိၼ်ၶဝ်ႈၵပ်းၼမ်ႉတႃၶႃႈ။ ၵမ်းလႆႈသုမ်းလိူတ်ႈသုမ်းၼိူဝ်ႉဝႃႈ ၵမ်းၺႃးပိူၼ်ႈယႃႉတဝ်ႇၵဝ်းႁိူၼ်းယေးပိတ်ႉၸေးဝႃႈ ၵမ်းၵေႃႈ ၼႃႈၵၢၼ်ယုပ်ႈယွမ်းဝႃႈ ၼႃႈၵၢၼ်ၵေႃႈ ယုင်ႈယႃႈယူႇတႃႇသေႇဝႃႈ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ တၢင်းသုၵ်ႉယုင်ႈၼႆႉ မီးယူႇတႃႇသေႇ လၢတ်ႈလီဢမ်ႇလႆႈလီ ႁဵတ်းလီဢမ်ႇလႆႈလီ ၼၼ်ႉပိူၼ်ႈႁွင်ႉဝႃႈ ထိုင်ၽွင်းယၢမ်းၼမ်ႉၵၢမ်ႇဢူၼ်ႈပိူဝ်ႉ ပဵၼ်ပီမႃႉၶၢမ်ႈ။ ၵွပ်ႈပိူဝ်ႈဢၵုသူဝ်ႇ မီးဢႃႇၼႃႇၼိူဝ် တီႈပဵၼ်ၵုသူဝ်ႇၽွၼ်းလီၶွင်ႁဝ်း တီႈႁဝ်းႁဵတ်းႁၢင်ႈသၢင်ႈပွင်မႃး ၵူႈၸၢတ်ႈၵူႈပၢၼ်ၶွင်ႁဝ်း။ ၵူၺ်းၼႃႇဝႃႈ ၽူႈတီႈဢမ်ႇပဵၼ်ပီမႃႉၶၢမ်ႈ ၽူႈၼၼ်ႉၵေႃႈပွင်ႇဝႃႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ မီးတၢင်းၸိုၼ်ႈသႃႇ မီးတၢင်းသႃႇယႃႇသိူဝ်းၸႂ် ၶမ်ႈၼႂ်ဢမ်ႇလႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ။ ဢၼ်ၼၼ်ႉၵွပ်ႈပိူဝ်ႈဝႃႈ ၵုသူဝ်ႇၼၼ်ႉ တိုၵ်ႉမီးဢႃႇၼႃႇၼိူဝ် တီႈပဵၼ်ဢၵုသူဝ်ႇဢပျတ်ႈ ႁဵတ်းဢီႈသင်ၵေႃႈ ပဵၼ်ဢၼ်မျၢတ်ႈဢၼ်မၢၼ်ႇ ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းၵတ်းယဵၼ် ၽေးၶဵၼ်ဢၼ်ႇတရၢႆႇ ဢမ်ႇလႆႈယႃႉတဝ်ႈၵဝ်းတေႃႇတူဝ် ၶိင်းတၢင်းယိင်းလႄႈၸၢႆး ၼႃႈႁိူၼ်းတႃယေးလႄႈ ၸီးပွႆးယေး ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈဝႃႈမႃႉၶၢမ်ႈၵေႃႈ ပွင်ႇဝႃႈ ၵုသူဝ်ႇလႄႈ ဢၵုသူဝ်ႇၶွင်ၵူၼ်းႁဝ်းၼၼ်ႉ မၼ်းမႃးၽႃႇပူပ်းသႂ်ႇၺႃးၵၼ်ၼႆလႄႈ ၽူႈတီႈမီးၵုသူဝ်ႇၼမ်လူင် တီႈပိူၼ်ႈႁဵတ်းႁၢင်ႈသၢင်ႈပွင်ယူႇတႃႇသေႇ ပဵၼ်မႁႃႇၵုသူဝ်ႇယႂ်ႇလူင် ၸႃႉၸိူဝ်းၼႆႉတႄႉ ပိူၼ်ႈလႆႈလူႉလႆႈသုမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈတေယူႇလီမၢၵ်ႈမီးၵႂႃႇ ၵွပ်ႈပိူဝ်ႈသင် တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ ပိူၼ်ႈတီႈၽဵဝ်ႈသဵၼ်ႈတၢင်း ၵျၢင်ႉၵမ်ၼပ်ႉယမ်ယူႇတႃႇသေႇ ပိူၼ်ႈလွင်းသွမ်းၵူႈမိူဝ်ႈၵူႈဝၼ်း ၵႂႃႇၵၢၼ်ၵႂႃႇၵျွင်း ၵူႈဝၼ်းသိၼ်ဝၼ်းၽြႃး ၸႃႉၸိူဝ်းၼႆႉ ပိူၼ်ႈႁွင်ႉဝႃႈ ပဵၼ်ၵူၼ်းတီႈမီးၵုသူဝ်ႇယႂ်ႇလူင်။ ပၢႆဢမ်ႇပေႃးၸိူဝ်းၸႃႉ မၵ်းမၼ်ႈမၼ်ႈၵိုမ်းယူႇၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၼပ်ႉယမ်ၵုင်ႇသႃႇသၼႃႇ ၼပ်ႉယမ်ဢဝ်ၵုင်ႇတေႇဝတႃႇ သြႃႇသမႃး ပေႃႈမႄႈတႄႉ တႃႇပိူၼ်ႈတေယုပ်ႈယွမ်းၼၼ်ႉ မၼ်းယၢပ်ႇဢေႃႈ ပီႈၼွင်ႉႁဝ်းၶႃႈ။ ၵွပ်ႈဢီႈသင် ၵွပ်ႈပိူဝ်ႈပိူၼ်ႈမၵ်းမၼ်ႈယူႇတၢင်းၵျၢင်ႉလီၵမ်လီသေလႄႈ ပိူၼ်ႈပဵၼ်ၵူၼ်းမီးၵုင်ႇမီးမုၼ် ႁႃၽွင်းယၢမ်းသၢင်ႈပႃႇရမီႇ ႁႃၽွင်းယၢမ်းၸႃႇၵ ၸႅၵ်ႇမႅင်ႇၽႄပၼ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ ႁူပ်ႉထူပ်းၺႃးၵူၼ်းတုၵ်ႉၶယၢပ်ႇၽၢၼ် တုၵ်ႉၶယၢပ်ႇၵိၼ်း ပိူၼ်ႈၵေႃႈၸွႆႈထႅမ်။ ႁၼ်လူလွမ်လုမ်းလႃး ၵၢၼ်ၵျွင်းႁွင်ႈဝတ်ႉ ပိူၼ်ႈႁဵတ်းပိူၼ်ႈသၢင်ႈ ထမ်ႇမယုင်ႇ ၸေႇတီႇ ၵွင်းမူး ၸရွပ်ႈသႃလႃး ပိူၼ်ႈၵေႃႈႁူမ်ႈႁွမ်းပဵၼ်ၸဝ်ႈတႃႇၼယူႇတႃႇသေႇ ၸႃႉၸိူဝ်းၼႆႉ ပဵၼ်ၽူႈမီးၵုသူဝ်ႇယႂ်ႇလူင် ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉ ပေႃးတေထိုင်လိူၼ်လပ်းၼႆၵေႃႈ ယႃႇပေလိုမ်းၶႃႈ။ ၽူႈၵိူတ်ႇပီၵႆႇ ပီပၢင်တၢႆး ပီၼူ ပီမႃႉ လုၵ်ႈဝၼ်းဢင်းၵႃး ၽူႈမီးၼမ်ႉဢူၼ်ႈပိူဝ်ႉ ၸႃႉၸိူဝ်းၼႆႉၼေႃႈ။ ဢမ်ႇၼၼ် ၸိူဝ်းၸႃႉပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် လႆႈၸၢမ်ႇငိုၼ်းၶမ်းပိတ်ႉၸေးၼမ်လိူင်ႇ ၵိၼ်ဢိမ်ႇၼွၼ်းဢုၼ်ႇယူႇ လႆႈၸၢမ်ႇငိုၼ်းၶမ်းပိတ်ႉၸေးၼမ်လိူင်ႇ ၵေႃႈယႃႇပေလိုမ်းၶႃႈ။ ႁဝ်းၶႃႈတႆႈပႅတ်ႈဢၼ်ဝႃႈၼၼ်ႉ တေပဵၼ်ပုၼ်ႈၽွၼ်းလီ ဢမ်ႇဝႃႈဝေႇၼေႇယသတ်ႉတဝႃႇ ၸိူဝ်းၸႃႉပိူၼ်ႈဢဵၼ်းဢၢၼ်းတီႈတေမႃး မၢပ်ႇမႃးမႂ်မႃးႁိမ်မႃးၸူၼ် မႃးၸီႉမႃးလၵ်ႉဢဝ်ပိတ်ႉၸေးငိုၼ်းၶမ်းႁဝ်း မၼ်းၵေႃႈတေဢမ်ႇမီးၶႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈႁဝ်းယွၼ်းတၢင်းမဵတ်ႉတႃႇ တေႃႇဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းသေလႄႈ တိူင်ႇၵၢဝ်ႇ ႁႂ်ႈၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ဢၼ်ႇတရႄႇတေႃႇႁဝ်း ႁဝ်းလႆႈတႆႈပႅတ်ႈ ၼႂ်းဝၼ်းလိူၼ်လပ်း ႁဝ်းၶႃႈထိုင်လႆႈဢဝ်လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇသၢႆႉမိုဝ်း လႅမ်ႈသထေးယူႇႁိူၼ်းၶမ်းဝႆႉၽၢႆႇၶႂႃမိုဝ်း။ ပေႃးပဵၼ်လိူၼ်လပ်း ၵွပ်ႈပိူဝ်ႈယွၼ်းတၢင်းမဵတ်ႉတႃႇတေႃႇၵၼ် ႁႂ်ႈႁဝ်းၶႃႈဢမ်ႇလႆႈမီးၶၢဝ်းတၢင်း တႃႇတီႈတေလႆႈမိူၵ်ႈလိူင်ႇ တႃႇတီႈတေလႆႈႁိူင်ႈၵိူင်ႇၵႂႃႇ ၼႂ်းတၢင်းတီႈမိူၵ်ႈ ၼႂ်းတၢင်းတီႈတေလႆႈႁႅမ်ငႅမ်းမၢပ်ႇမႂ်တေႃႇၵၼ်။ ႁဝ်းယွၼ်းတၢင်းမဵတ်ႉတႃႇတေႃႇၵၼ် ဢမ်ႇလႆႈလိုပ်ႈဢမ်ႇလႆႈလမ်ႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼႃႇ ၼင်ႇႁိုဝ်ၼၢမ်ႇၵၢမ်ႇၶဵဝ်ႈ ၸတႃႇဝႃႇသၼႃႇႁဝ်း တေလႆႈၸၢမ်ႇၸေႈၸိမ်ႇ တၢင်းယူႇလီမၢၵ်ႈမီးႁဝ်း ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႇ။ ယႃႇပေလိုမ်းၼေႃႈ ပီႈၼွင်ႉႁဝ်းၶႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇ ၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႉၸေႃႇတီႈမႄႈပႃႈဝၼ်းၼႃး ပေႃႈလုင်းၽူၼ်းၶႃႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ် လုၵ်းတီႈ 5 ႁွင်ႈတီႈ 5 ၼေႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇပုၵ်ႉၸေႃႇလႆႈတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၼၢမ်ႇၵၢမ်ႇၶဵဝ်ႈၸတႃႇ ၵူၼ်းဝၼ်းတၼင်းၼူၺ်ႇဝၼ်းတိတ်ႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီၶူဝ်းၼုင်ႈၶူဝ်းဝႆႉ သီလူတ်ႉလႃးၵႃးၶီႇ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉသီလႅင်ဢေႃႈ ၵူၼ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်း တေႁွမ်ပွင်းပိတ်ႉၸေးငိုၼ်းၶမ်းၼမ်လိူင်ႇလႆႈ လႄႇၵၼ်ၸႂ်ႉသုင်းသွင်ႇသီၶၢဝ် သီၶၢဝ်ထဝ်ႈ သီလမ် ၵူၼ်းဝၼ်းတၼင်းၼူၺ်ႇၶႃႈ။ ႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်ၸႂ်ႉသုင်းသွင်ႇ သီၶဵဝ် သီပိူၵ်ႇမၢၵ်ႇၸွၵ်း ၵၼ်တေႃႇတေႃႇၶႃႈ သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈသီၶမ်း ၵူၼ်းဝၼ်းတၼင်းၼူၺ်ႇ။ ၵူၼ်းဝၼ်းတၼင်းၼူၺ်ႇ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၵျႃႇသပတေးဝၼ်းၽတ်း လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းလုၵ်ႈဝၼ်းဢင်းၵႃး ပေႃးႁဝ်းပဵၼ်ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တေသိုဝ်ႉလူတ်ႉလႃးၵႃးၶီႇလႆႈ ၼႂ်းၽွင်းယၢမ်းလိူၼ် 12 လွင်ႈၼႆႉၼေႃႈ တေမီးဝၼ်းပုၵ်ႉတႁူး ဝၼ်းပုတ်ႉတီႈ 6 ၶႃႈ။ ၵျႃႇသပတေးဝၼ်းၽတ်းတီႈ 7 ၶႃႈ။ သွၵ်ႉၵျႃႇဝၼ်းသုၵ်းတီႈ 8 ၶႃႈ ပဵၼ်ဝၼ်းႁူဝ်ၶဝ်ႈပႃးဝၼ်းၼၼ်ႉၼေႃႈ။ တၼင်းၼူၺ်ႇဝၼ်းတိတ်ႉတီႈ 10 ၶႃႈ။ တၼင်းလႃႇ ဝၼ်းၸၼ်တီႈ 11။ ပေႃးဝၼ်းလိူၼ်လပ်းလူး ၸွင်ႇလီသိုဝ်ႉ ဢမ်ႇလီသိုဝ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ ဢမ်ႇဝႃႈသိုဝ်ႉၶၢႆပိတ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင်ၵေႃႈယဝ်ႉ ပုၵ်းႁိူၼ်းပုၵ်းယေး တႄႇၼႃႈႁိူၼ်းတႃယေးၵေႃႈယဝ်ႉ သိုဝ်ႉလူတ်ႉလႃးၵႃးၶီႇၵေႃႈယဝ်ႉ ဢမ်ႇလီႁဵတ်းၶႃႈၼေႃႈ။ ပိူၼ်ႈႁဵတ်းၵၼ်ၼၼ်ႉၵေႃႈ ပိူၼ်ႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႉ သၢႆၶူၼ်ႁူဝ်ပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႉၵၼ် ပေႃးပဵၼ်လိူၼ်လပ်း မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် တၢင်းၼႆႉ ပိူၼ်ႈလႆႈၵၼ်တင်းၼမ် ပေႃးဢမ်ႇလၢတ်ႈထိုင်သေဢိတ်းဢေႃႈ။ ၵၼ်တေႃႇတေႃႇၶႃႈၼေႃႈ။ ႁဝ်းတေႁူမ်ႈႁွမ်းပွင်ဝတ်ႉထုငိုၼ်းၸွမ်းပေႃႈၸေးလေး ပဵၼ်သင် ဢၼုမေႃးတၼႃႇသႃႇထု ဢဝ်ငိုၼ်းသႂ်ႇထူင်ထွင်းဝႆႉ ပိၵ်ႉႁႂ်ႈလီလီ ၵူဝ်ႇၵၢႆႇဝႆႉတီႈၶိင်ႇၽြႃးၼေႃႈ။ ထိုင်ၽွင်းယၢမ်းပၢင်ပွႆး ပိၼ်ႇလၢႆႈသင်ႇၵၢၼ်း ၶူးဝႃးၸဝ်ႈႁဝ်းၶႃႈ မႃးႁွတ်ႈမႃးၽႅဝ် တေမွၵ်ႇလၢတ်ႈပၼ် ၸင်ႇၵွႆႈႁူမ်ႈႁွမ်းပွင်ၵၼ်ၼေႃႈ။ မႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈဝၢၼ်ႈၵျေႃႇလႄႇ တီႈႁိူၼ်းပေႃႈလဵင်ႉတွင်ၶႃႈ။ တေဢဝ်တင်းသၢမ်ၽႄ ၽႆးၶဵဝ်ၽႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉ တေၵႂႃႇၺႃးတၢင်းၽႄတီႈၵျေႃႇလႄႇ တေမီးၽႆးလႅင်ၽႅမ်ႉမႅပ်ႈပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တေမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼၼ်ႉၶႃႈ။ ပီႈၼွင်ႉတၢင်းၶျႆးပရႃးၵၢၼ် မိူင်းၽၢင်ဢေႃႈ ပုၵ်ႈၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်းၶႃႈ။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းၵဵင်းလၢဝ် တေသိုဝ်ႉလူတ်ႉလႃးၵႃးၶီႇ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 ၶႅမ်ႉလီၼႃႇၼေႃႈ။ ၵူၺ်းၼႃႇ ဢမ်ႇလီသိုဝ်ႉၶမ်း ဢမ်ႇလီသိုဝ်ႉသႅင်သိုဝ်ႉၶမ်း ဢမ်ႇလီတေၸဝ်ႈငိုၼ်းၽၢၵ်ႇၼႂ်းပၢၼ်ငိုၼ်း ဝၼ်းၼၼ်ႉမၼ်းမူၺ်ႉလွင်ႈငိုၼ်းၶမ်း ၵႃႈၼၼ်ႉၵူၺ်း။ သိုဝ်ႉလူတ်ႉလႃးၵႃးၶီႇ တီႈလိၼ်တီႈႁိူၼ်းတီႈယေး ၶႅမ်ႉလီၼႃႇ။ သွၵ်ႉၵျႃႇ တီႈ 8 လိူၼ် 12 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ ပီႈၼွင်ႉမိူင်းၼႃႉ မႃးပုၵ်ႈၸေႃႇၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုဝ်းၼေႃႈ။ တၢင်းဝဵင်းၵဵင်းလၢဝ် ထမ်ႈၵဵင်းလၢဝ် ဢွၵ်ႇၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ တေမီးတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃးပႄႇၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈဢေႃႈ။ ပီႈၼွင်ႉတၢင်းဝၢၼ်ႈမႄႈၼႃႉ ယူႇၼႂ်းၵႄႈၵၢင်ၵဵင်းလၢဝ် မႄႈတႅင်ၼေႃႈ ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပေႃးလုၵ်ႉမႄႈတႅင်ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်း ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း ၸပ်းတၢင်းလူင် မႄႈတႅင်ၵဵင်းလၢဝ်ၼႆႉဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉၵေႃႈ ၵႂႃႇတီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇၶႃႈ ပုၵ်ႈၸေႃႇလႆႈတီႈသႅင်ႇၸိၼ်းၸႅင်ႇၸေႇၼေႃႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးဢေႃႈ။ ယဝ်ႉၵေႃႈ ၼႂ်းဝဵင်းပဵင်းလူင် ၼႂ်းဝဵင်းႁႅင်ဢေႃႈ ၵႂႃႇတီႈသႅင်ႇ ၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင် ဝဵင်းႁႅင်ၵဵင်းမႂ်ႇၼႆႉၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ မုင်ႈပွၵ်ႉသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ဢေႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃႈလဵင်ႉတၢင်းလွႆဝႃးဝီး မႄႈလဵင်ႉတၢင်းဝဵင်းပႃႇပဝ်ႈ လဵင်ႉၸဝ်ႈတီႈၸဝ်ႈတၢင်း မိူဝ်ႈၼႆႉဢမ်ႇတၼ်းၶႃႈ လဵင်ႉလႆႈထႅင်ႈၵမ်းၵေႃႈ ၵျႃႇသပတေး ဝၼ်းၽတ်းတီႈ 7 သွၵ်ႉၵျႃႇတီႈ 8 တၼင်းၼူၺ်ႇတီႈ 10 တၼင်းလႃႇ ဝၼ်းၸၼ်တီႈ 11 ၼေႃႈ။ ၵၢၼ်လဵင်ႉၸဝ်ႈတီႈၵေႃႈ ငိူင်ႉဝႄႈဝၼ်းသိၼ်ဝၼ်းၽြႃး ငိူင်ႉဝႄႈဝၼ်းပႅတ်ႈ ငိူင်ႉဝႄႈဝၼ်းပူၵ်းတေႃႇႁူး ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်လဵင်ႉၸဝ်ႈတီႈၸဝ်ႈတၢင်း ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈ ဢၼ်ၼႆႉၶႃႈ သၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမႄးလူတ်ႉမႄးၵႃးဢေႃႈ။ မႄႈၶၸၢၼ်း ပူင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇသီလႅင်လႅင် မိူဝ်ႈလဵဝ်ပဵၼ်ႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပီႇၸေႇ ၶူဝ်းလူႇၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈလူး ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ လႆႈၶႃႈဢေႃႈၼေႃႈ။ ယွၼ်းလိူၵ်ႈၵိၼ်ၼမ်ႉၼဵင်ႈၵႅပ်ႉၼိုင်ႈၶႃႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၼေႃႈ။ ၸိူဝ်းၸႃႉမေႃၵႃႉၵေႃႈ ၵႃႉၸၢတ်ႈသႅင်းတႆးၸွမ်းၵၼ်သေလႄႈ ထွမ်ႇတႄႇငဝ်ႈတေႃႇထိုင်ပၢႆၶႃႈ ပိုတ်ႇၽုၺ်ႇႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈလွမ်မူၼ်ႈတူၼ်ႈၸႂ် ၵျေႃႇမူၼ်ႈၵျေႃႇၸႂ်သေလႄႈ တႃႇဝုၼ်ႇပုၼ်ႈၽွၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယူႇယၢၼ်ၵႆ တၢင်းတုၵ်ႉၶယၢပ်ႇၵိၼ်း တၢင်းတုၵ်ႉယၢပ်ႇတူၵ်းၽၢၼ် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈ ပိင်ႇၺႃႇၺၢၼ်ႇလႅတ်းသႅဝ်း ၵႂႃႇဝၼ်းတႃႇမိူဝ်းၼႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေးပၢၼ်ၵဝ်ႇဢေႃႈ။ 062 649 9249. ၶႃႈ ၵုင်ႇၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မီးၸႂ်ၶႂ်ႈသိုပ်ႇသၢၼ် ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ဢမ်ႇပွႆႇပၼ်ပႃႈလင် ပဵၼ်ယုၵ်ႉယၵ်ႉ ယိုဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈ။ ၸူမ်းတႄႉတႄႉၶႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၼေႃႈ။ ၵၢပ်ႈပၢၼ်ၵဝ်ႇ ၼင်ႇႁိုဝ်တေၶိုၼ်ႈယႂ်ႇ၊ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေတူဝ်ႈတွၼ်း ပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး ၶႅၼ်းတေႃႈ မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေပႅတ်ႈၼေႃႈ ပီႈၼွင်ႉႁဝ်းၶႃႈ။ ၵၢပ်ႈပၢၼ်မႂ်ႇ တႃႇယူႇၵႂႃႇၵိၼ်ၵႂႃႇၵေႃႈ တင်ႈပုၵ်းတင်ႈၶုၵ်း ၶူၼ်ႉဝူၼ်ႉဝႆႉပၼ် လုၵ်ႈလၢင်းလၢၼ် ၵႂႃႇဝၼ်းတႃႇမိူဝ်းၼႃႈ ႁဵတ်းၵၼ်ၼေႃႈ။ ၼုမ်ႇႁၢႆးၸၢႆးယိင်းႁဝ်းၶႃႈ ဢၼ်လႂ်ၵၢပ်ႈပၢၼ်ၵဝ်ႇ တီႈမၼ်းပဵၼ်ပုၼ်ႈၽွၼ်းလီ ဢမ်ႇဝႃႈၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁဝ်းၶႃႈၵေႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်ၵၼ်ၵႂႃႇ ယႃႇပေယႃႉပႅတ်ႈ ယႃႇပေတဝ်ႈပႅတ်ႈ ယႃႇပေၵဝ်းပႅတ်ႈ တၢင်ႇၸိူဝ်ႉတၢင်ႇၶိူဝ်း ပိူၼ်ႈၶတ်းၸႂ်ႁုပ်ႈသိမ်းပႅတ်ႈဢဝ် ၽိင်ႈထုင်း တၢင်းႁၢင်ႈလီၶိူဝ်းတႆး ၽႃႇသႃႇတႆးႁဝ်းၼႆၵေႃႈ ၶႅၼ်းတေႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ်သေလႄႈ ပိုၼ်ၽႄႈၽၢၵ်ႇတွၼ်ႈဝႆႉ ၵူႈတီႈၵူႈတၢင်း ဢမ်ႇဝႃႈၼႂ်းပပ်ႉလိၵ်ႈပပ်ႉလၢႆးၵေႃႈယဝ်ႉ ၽၢၵ်ႇတွၼ်ႈဝႆႉ ပဵၼ်ၼမ်ႉၵႂၢမ်းဝေႃးႁႃႇရ ၵႂၢမ်းၵပ်ႉပျႃႇ ၵႂၢမ်းဝွၵ်း ၵႂၢမ်းႁွၵ်ႇ ၵႂၢမ်းႁေႃး ၵႂၢမ်းႁႆႇ ၵႂၢမ်းတိုင်ႈၵေႃႈယဝ်ႉ ၽၢၵ်ႇတွၼ်ႈဝႆႉ ၼႂ်းသူဝ်ႇသျႄႇ ဢိၼ်ႇထႃႇၼႅတ်ႉၵေႃႈယဝ်ႉ ၸွႆႈၵၼ်ဢေႃႈ။ ၼုမ်ႇႁၢႆးၸၢႆးယိင်း မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ ၸွႆႈၵၼ်သျႄး ၸွႆႈၵၼ်တိတ်းတၢမ်းယူႇ ၼႂ်းလႅင်ႈၶွင်ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၼေႃႈ ၸွမ်းတိတ်းတၢမ်း သိုပ်ႇသၢၼ်ၸွမ်းၵၼ်ၼမ်ၼမ်ၶႃႈ။ ပႅၵ်ႉသမ်ႉဝႃႈ ပိူၼ်ႈၶတ်းၸႂ်ႁုပ်ႈသိမ်းပႅတ်ႈ ၽႃႇသႃႇၽိင်ႈထုင်း ၸိူဝ်ႉၶိူဝ်းတႆးႁဝ်း တၢၼ်ႇလႂ်ၵေႃႈ မၼ်းလႆႈၼေႃႈ ပီႈၼွင်ႉႁဝ်းၶႃႈ။ ႁဝ်းၵေႃႈ ၸွႆႈၵၼ် ၼင်ႇႁိုဝ် ၶိူဝ်းတႆးႁဝ်း တေၽႄႈၵႂႃႇတၢင်းၼႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း တွင်ႈထၢမ် ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၼေႃႈ တေၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ် ၸဝ်ႈၶုၼ်သိၵျႃး ၵႂႃႇပုၵ်ႈၸေႃႇ ယွမ်းလႆႈထုၵ်ႇၼင်ႇၵၢင်ၸႂ် ၵျိူၵ်ႈၵုသူဝ်ႇ ၽွၼ်းလီ ၶႂ်ႈၼပ်ႉယမ် ပုၵ်ႈၸေႃႇၵူဝ်းၵႆႇၼႆၵေႃႈ မၢႆတွင်းဝႆႉတီႈ ပႃႈဢူႇလႆႈ ပေႃႈလုင်းဝူင်းၼေႃႈ။ မႄႈသၢႆ တႃႈၶီႈလဵၵ်း ၵႂႃႇပုၵ်ႈၸေႃႇလႆႈ တၢင်းလၢၼ်ႉသွင်ၶႃႈ တီႈႁိူၼ်း မႄႈပႃႈဢူႇလႆႈ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ပီႈၼွင်ႉၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ယူႇတီႈဝၢၼ်ႈလူင်ၶႃႈၼေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉဢေႃႈ။ ပီႈၼွင်ႉတၢင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းၵဵင်းႁၢႆးၶႃႈၼေႃႈ ၵႂႃႇပုၵ်ႈၸေႃႇတီႈမႂ်ႇၶႃႈၼႃႈ တီႈၵဝ်ႇတီႈႁဝ်းယၢမ်ႈၵႂႃႇပုၵ်ႈၸေႃႇ ဢမ်ႇလႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ၶႅၼ်းတေႃႈႁႂ်ႈပီႈၼွင်ႉႁဝ်းၶႃႈ သုတ်ႉၶၢႆႉၵၼ်ၵႂႃႇပုၵ်ႈၸေႃႇတီႈ လဵၼ်ႇႁႃႈၸၵ်းသၢၼ် ယူႇႁိမ်းၵၼ်ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ပေႃးႁဝ်းမႃးတၢင်းတူၵ်းဝဵင်းၵဵင်းႁၢႆး ပူၼ်ႉသႅင်ႇၼမ်ႉမၼ်း ၽီႇထီႇ သႅင်ႇသီၶဵဝ်ၶဵဝ် ယူႇၽၢႆႇလဵဝ်ၵၼ်ၼၼ်ႉ တေမီးႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆၵူၺ် ၶၢႆပႄႇ ၶၢႆၶႂၢႆးၼၼ်ႉၼႃႇ ဢွၼ်တၢင်းတီႈတေထိုင် သီႇယႅၵ်ႈလဵၼ်ႇႁႃႈ ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈ တီႈယူႇၽၢႆႇၶႂႃမိုဝ်းၼေႃႈ ၸပ်းတၢင်းလူင်ၼႆႉၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈတီႈၼၼ်ႈၼေႃႈ တီႈၵဝ်ႇႁဝ်းၶႃႈ ဢမ်ႇလႆႈၽိတ်ႈပၢင်းမိူဝ်းဝႆႉပၼ်ယဝ်ႉဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 ၶဝ်ႈၵႂႃႇမွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင်ဢေႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼေႃႈ။ တႃႇတီႈတေတႆႈပႅတ်ႈၵၼ် လိူၼ် 12 လပ်း တႃႇတီႈတေတႆႈဢဝ်ၶိုၼ်း ၼႂ်းဝၼ်းႁူမ်ၸူမ်းႁပ်ႉတွၼ်ႈ ၶိုၼ်ႈပီမႂ်ႇတႆး ဝၼ်း ပူၵ်းတေႃႇႁူး ဝၼ်းပုတ်ႉ တီႈ 13 တေငဝ်ႈၶိုၼ်ႈပီမႂ်ႇတႆး လိူၼ်ၸဵင်မႂ်ႇ 1 ၶမ်ႈ တႆႈပႅတ်ႈ ဝၼ်းဢင်းၵၢၼ်း တီႈ 12 ဝၼ်းသုတ်းသဵင်ႈၶွင်လိူၼ် 12 လပ်း ၶွင်ပီႈၼွင်ႉတႆးႁဝ်း ဝၼ်းပိၼ်ႇလၢႆႈ လႅၵ်ႈလၢႆႈ သၵ်ႉၵရဵတ်ႈပီတႆး ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႇလႆႈၵျႃႉ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉတွင်ႈထၢမ် ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ၽယွင်း ၽယွင်းဢၼ်ဝႃႈၼၼ်ႉ မၼ်းမီးသွင်သၢႆၼေႃႈ၊ မီးတင်းသၢႆလမ်လႄႈ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈ။ သၢႆလမ်ၼႆႉၵေႃႈ ၵႆႉၺႃးၼမ်ႉမၼ်း ၽီလူးၽီၽၢႆး ၵူၼ်းတၢႆၽၢႆးဝႃႈ ၵူၼ်းတၢႆႁုင်ဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ တၢႆလုၵ်ႈ တၢႆမိူဝ်ႈၵိူတ်ႇလုၵ်ႈဝႃႈ ၸႃႉၸိူဝ်းၼႆႉ မွင်းၵေႃႉပိူၼ်ႈၵႂႃႇလၵ်ႉဢဝ် ၵႂႃႇႁူမ်ႈဢဝ်ၼမ်ႉမၼ်းၵူၼ်းတၢႆၼၼ်ႉ ဢဝ်မႃးႁဵတ်းပၼ်ႁဝ်း ႁႂ်ႈႁဝ်းတႃးသီသူပ်းၶႃႈ။ ဢဝ်မႃးၸႂ်ႉယဝ်ႉၵေႃႈ ပဵၼ်ၶွင်ပိၵ်ႉၼေႃႈ။ မၼ်းထႅင်ႈသၢႆၼိုင်ႈ ပီႈၼွင်ႉႁဝ်းၶႃႈ။ ပိၵ်ႉၼႆႉၵေႃႈ ပွင်ႇဝႃႈ ပိၵ်ႉတၢင်းမင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ တေလႆႈၸီႉၵိၼ်ၸူၼ်ၵိၼ်ၼႄ လၢတ်ႈလႃႇထႃႈၵိၼ်ပွင်ႁင်းပိူၼ်ႈ လၢတ်ႈႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈ ႁႂ်ႈပိူၼ်ႈမေႃးမေးၽိတ်းၵၼ် ၼၼ်ႉမၼ်းထႅင်ႈသၢႆၼိုင်ႈ။ မၼ်းပဵၼ်ပုၼ်ႈၽွၼ်းလီ တႃႇၸိူဝ်ႉၽၼ်းတၢင်းပဵၼ်ၵူၼ်း မၼ်းတေႁဵတ်းႁႂ်ႈၵူၼ်းၼႆႉ မွႆးၸိူဝ်ႉၶိူဝ်းၵႂႃႇတိၵ်းတိၵ်း ပိူၼ်ႈထိုင်လႄႇၵၼ်ၼပ်ႉယမ်ၵူဝ်းၵႂၢႆး။ ဢၼ်ၼႆႉထႅင်ႈၽၢႆႇၼိုင်ႈၼေႃႈ။ ၵူၺ်းၼႃႇ ထႅင်ႈၽၢႆႇၼိုင်ႈ တီႈပိူၼ်ႈၼပ်ႉယမ်ၵၼ် ၵူဝ်းၵႂၢႆးၵၼ်ၼၼ်ႉၵေႃႈ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ် ၸိူဝ်ႉၶိူဝ်းၶွင်ၽႃႇသႃႇ ၸိူဝ်ႉၶိူဝ်းၶွင်ၽႂ်ၶွင်မၼ်းၼၼ်ႉ တေမေႃသူပ်းမေႃဢႃႇၼႃႇ မေႃယုမ်ႉမေႃသိုပ်ႇသၢၼ် တိုဝ်းၵမ်မီးတၢင်းယဵၼ်ငႄႈ ႁူႉၵႂၢမ်းပေႃႈၵႂၢမ်းမႄႈ ၼပ်ႉယမ်တေႃႇပေႃႈတေႃႇမႄႈ ၼႂ်းမိူင်းၶူင်းၵၢင် ၼင်ႇႁိုဝ်ၸိူဝ်ႉၽၼ်းပၢၼ်ပဵၼ်ၵူၼ်း ၸိူဝ်ႉၶိူဝ်းတေၽႄႈ တေမီးၼမ်ၵႂႃႇၼႃႈ ပိူၼ်ႈလႄႇၵၼ်သၢႆမႁႃႇမႅတ်ႉတႃႇယႂ်ႇလူင်ၶႃႈ။ မိူၼ်ၼင်ႇ ၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ်ၼႆႉ ၶႃႈႁဝ်းလႆႈဢဝ်ပဵၼ်မၢၵ်ႇဢုၼ်ၶႃႈ၊ ဢမ်ႇၸႂ်ႈၼမ်ႉမၼ်းၽီလူးၽီၽၢႆႇ၊ ပဵၼ်ၼမ်ႉမၼ်းမၢၵ်ႇဢုၼ်၊ မၢၵ်ႇဢုၼ်တီႈမီးတႃလဵဝ်။ တႃၶွင်မၢၵ်ႇဢုၼ်ၼၼ်ႉ မီးတႃလဵဝ်၊ မၢၵ်ႇဢုၼ်တီႈမီးတႃ မီးတႃလဵဝ်ၼႆႉၵေႃႈ ပွင်ႇဝႃႈ ႁဝ်းတေလိၵ်ႈ မိူၼ်ၼင်ႇႁဝ်းတေလိၵ်ႈတႃႁဝ်းႁေ ၽၢႆႇၼိုင်ႈသေလႄႈ ႁဝ်းယိူင်း ႁဝ်းဢဵၼ်ဢၢၼ်းတီႈတေယိုဝ်းၼႆႉ ယိူင်းမၢႆႁဝ်းယူႇတီႈလႂ် မၼ်းတေလႆႈၸဵဝ်းထိုင်ၶႃႈ။ ထိုင်လႆႈဢဝ်မၢၵ်ႇဢုၼ်တႃလဵဝ်ၼႆႉ ဢဝ်မႃးပွင်လေႃးဝႆႉ ၼႂ်းၽယွင်းဝႃႇၸႃႇ သထေး ႁိူၼ်းယေးငိုၼ်းၶမ်းၼမ်။ ယဝ်ႉၵေႃႈ မၢၵ်ႇဢုၼ်ဢမ်ႇမီးတႃ၊ မၢၵ်ႇဢုၼ်ဢမ်ႇမီးတႃၼႆႉ ၵွပ်ႈပိူဝ်ႈဝႃႈ ၸိူဝ်းၸႃႉႁွမ်သိမ်းငိုၼ်းၶမ်း ပိတ်ႉၸေးဢမ်ႇလႆႈ ႁဵတ်းမႃးၼႆႉ လႆႈငိုၼ်းၶမ်းၼမ်ထူၼ်ႈ။ ၵႃးမီးႁေလမ်း ၶမ်းမီးႁေၵျၢပ်ႈ လႆႈမႃးၼမ်ၸၢႆႇၼမ် လႆႈမႃးဢေႇၸၢႆႇဢေႇ လႆႈမႃးဢေႇၸၢႆႇၼမ် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ထိုင်လႆႈဢဝ်မၢၵ်ႇဢုၼ်တီႈမီးတႃ ဢဝ်မႃး ပိူၼ်ႈႁွင်ႉဝႃႈ ဢဝ်မႃးပိၵ်ႉမႃးဢိုတ်းပၼ် ပီႈၼွင်ႉႁဝ်းၶႃႈ ၼင်ႇႁိုဝ်ငိုၼ်းၶမ်းတေဢမ်ႇလႆႈႁူဝ်ႈ တေဢမ်ႇလႆႈႁူင်ႈလႆႈႁၢႆ။ မၢၵ်ႇဢုၼ်သၢမ်တႃ မၢၵ်ႇဢုၼ်သၢမ်တႃၵေႃႈ တေလႆႈမီး ပီႈၼွင်ႉႁဝ်းၶႃႈ။ မၢၵ်ႇဢုၼ်တႃလဵဝ် မၢၵ်ႇဢုၼ်မီးတႃ မၢၵ်ႇဢုၼ်သၢမ်တႃၼႆႉၵေႃႈ ပွင်ႇဝႃႈ ၼပ်ႉယမ်ၵူဝ်းၵႂၢႆးဢဝ်ၵုင်ႇၽြႃး တြႃး သင်ႇၶႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး တၢင်းၵဵဝ်ႇၸႃး တၢင်းႁဵတ်းႁၢင်ႈသၢင်ႈပွင်ႁဝ်း တၢင်းဝူၼ်ႉၵေႃႈ ႁႂ်ႈဝူၼ်ႉႁႂ်ႈလီ ယႃႇၽိတ်းၽြႃး တြႃး သင်ႇၶႃႇ။ တၢင်းႁဵတ်းၵေႃႈႁႂ်ႈလီ တၢင်းလၢတ်ႈၵေႃႈႁႂ်ႈလီ ၼၼ်ႉယဝ်ႉ ၵုင်ႇၽြႃး တြႃး သင်ႇၶႃႇ တေပေႃႇမႃး ၼႂ်းမၢၵ်ႇဢွၵ်ႇဢေႃႈ မၼေႃးၵၢမ်ႇ တၢင်းလၢတ်ႈ သူပ်းတေမေႃဢႃႇၼႃႇ တေမေႃယုမ်ႉၶႃႈ။ မၢၵ်ႇဢုၼ်သၢမ်တႃ ၼိုင်ႈပၢၵ်ႇၼိုင်ႈသူပ်းၶႃႈ။ ဢမ်ႇဝႃႈႁူႁဝ်းလႆႈယိၼ်းလွင်ႈလႂ်ၵေႃႈယဝ်ႉ ဢမ်ႇလႆႈၵိုင်ႉၵၢင်ႉ တႃႇတီႈတေယုမ်ႇၵမ်းလဵဝ်။ တႃႁဝ်းလႆႈႁၼ်ၵေႃႈယဝ်ႉ ဢမ်ႇၵိုင်ႉၵၢင်ႉ တႃႇတီႈတေလႆႈယုမ်ႇၵမ်းလဵဝ်။ ၼင်ႇႁဝ်းလႆႈႁၼ် ၼင်ႇႁဝ်းလႆႈယိၼ်း ႁဝ်းၵေႃႈမႃးမေႃဝူၼ်ႉ မေႃဝူၼ်ႉ မေႃႁဵတ်း မေႃၼႆႉ ႁဝ်းဢမ်ႇၵႂၢင်မဝ်းယူႇ ၼႂ်းၸွမ်းၼမ်ႉၵႂၢမ်းတၢင်းလၢတ်ႈ တီႈပိူၼ်ႈလၢတ်ႈမႃး။ ဢေႃႈ ၵႂၢမ်းဢၼ်ၼႆႉလီလူးၼႆ ဢူဝ်ႈ ၵႂၢမ်းဢၼ်ၼႆႉမၼ်းလီလူးၼႆ ႁဝ်းမေႃၸႅတ်ႈၸေးၶႃႈ တၢင်းလၵ်းလႅမ်ႁဝ်းတေပေႃႇမႃး။ ဢၼ်ၼၼ်ႉၵေႃႈ ပိူဝ်ႈမီးမၢၵ်ႇဢုၼ်သၢမ်တႃ ၼိုင်ႈပၢၵ်ႇ ၼိုင်ႈႁူ ၼိုင်ႈသူပ်း ပီႈၼွင်ႉႁဝ်းၶႃႈၼေႃႈ။ မၢၵ်ႇဢုၼ်တႃသိူဝ် မၢၵ်ႇဢုၼ်တႃမႅဝ်း တႃမိူၼ်ၼင်ႇသိူဝ် တႃမိူၼ်ၼင်ႇမႅဝ်းၼႆႉ ဢူဝ်ႈ ႁႃယၢပ်ႇၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၵေႃႈပွင်ႇဝႃႈ ပေႃးပဵၼ်တႃသိူဝ်ၼႆႉ ႁႂ်ႈႁဝ်းပဵၼ်ၵူၼ်းႁတ်းႁၢၼ် ႁူႉၸၵ်းတႅပ်းတတ်းၸႂ် ပီႈၼွင်ႉႁဝ်းၶႃႈ။ မွင်ၵေႃႉၺႃးၵေႃႉႁၵ်ႉ ႁၢင်ႈလီထူၼ်ႈလဝ်းထူၼ်ႈ မိူဝ်ႈလႂ်ၵေႃႈ ဢမ်ႇတႅပ်းတတ်းၸႂ် တႄႇၼႃႈႁိူၼ်းၸွမ်းပိူၼ်ႈ ပီယဝ်ႉပီၼၼ်ႉ ၶဝ်ဝႃႈၵွၼ်ႇလႄႈ ဢွၵ်ႇဝႃႈၵွၼ်ႇလႄႈ ဝၢႆးဢွၵ်ႇဝႃႈလႄႈ ႁဵတ်းၵႂႃႇႁဵတ်းမႃး ပိူၼ်ႈမႃးႁႆႈၵႂႃႇပႅတ်ႈႁေ ဢမ်ႇတၼ်းလႆႈဢႃႈ။ ၼၼ်ႉၵေႃႈ ပိူဝ်ႈဢမ်ႇမီးတၢင်းႁတ်းႁၢၼ် ပီႈၼွင်ႉႁဝ်းၶႃႈ။ မွင်ၵေႃႉၼႃႈၵၢၼ်တၢၼ်ႇလီလႆႈဢမျၢတ်ႈထူၼ်ႈ ဢမ်ႇမီးတၢင်းႁတ်းႁၢၼ်တႅပ်းတတ်းၸႂ် ၵူဝ်သုမ်းၵဝ် ၵူဝ်ဢမ်ႇလႆႈဢလၢင်းၵဝ် ၵူဝ်သုမ်းဢလၢင်း ၵူဝ်ပၼ်ၼၼ်ႉ ၵူဝ်ဢၼ်ၼႆႉ ၼၼ်ႉၵေႃႈ ပိူဝ်ႈဢမ်ႇမီးတၢင်းႁတ်းႁၢၼ်။ ပေႃးၸိူင်ႉၼင်ႇၼၼ် လႆႈဢဝ်မၢၵ်ႇဢုၼ်တႃသိူဝ် ႁႂ်ႈမီးတၢင်းႁတ်းႁၢၼ် ၵၢၼ်တႅပ်းတတ်းၸႂ် လွင်ႈၼႃႈၵၢၼ် လွင်ႈၼႃႈႁိူၼ်း ၼင်ႇႁိုဝ်ႁဝ်းတေႁဵတ်းမႃးႁႃလႆႈ မၼ်းမူတ်းမၼ်းသႂ် ၶမ်ႈၼႂ်ဢၼ်ဝႃႈၼၼ်ႉ ႁဝ်းႁဵတ်းမႃးႁႃလႆႈယဝ်ႉ ႁဝ်းလႆႈၸၢမ်းတၢင်းႁတ်းႁၢၼ်ၶွင်ႁဝ်းၼေႃႈ။ မၢၵ်ႇဢုၼ်တႃမႅဝ်းၵေႃႈ ပွင်ႇဝႃႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈၼႆႉ ၽူဝ်မေႃလၢတ်ႈတေႃႇမေး မေးမေႃလၢတ်ႈတေႃႇၽူဝ်လူး သူတေဢဝ်သင်မိူဝ်ႈၼႆႉ ဢူဝ်ႈ သူလႆႈငိုၼ်းမႃးၼမ် ၶႂ်ႈလႆႈပီႇႁူၺ်ၵူႈငိူဝ်ႈ သူၶႂ်ႈလႆႈသႂ်ႇသၢႆၶေႃးသွႆးၵဵဝ်ႇ လုၵ်ႈႁဝ်းဢမ်ႇလႆႈသႂ်ႇၶႅပ်းတိၼ် လုၵ်ႈလၢင်းႁဝ်းဢမ်ႇလႆႈၼုင်ႈၶူဝ်းလဵင်းၼႃ ၼႆႉပိူၼ်ႈႁွင်ႉဝႃႈမႅဝ်း။ မိူၼ်ၼင်ႇမႅဝ်းၼႆႉ မၼ်းတေတီႉၼူၼႆႉ မွင်ပွၵ်ႈမၼ်းၸႂ်လမ်လူး မၼ်းငွႆးဢဝ်ၵႃႈၼၼ်ႉၵူၺ်းဢႃႈ။ မၢၵ်ႇဢုၼ်တႃမႅဝ်းၵေႃႈ တၢင်းဢုပ်ႇတၢင်းလၢတ်ႈ ၽူဝ်မေႃလၢတ်ႈတေႃႇမေး မေးမေႃလၢတ်ႈတေႃႇၽူဝ်လူး။ ႁဝ်းပဵၼ်ၵူၼ်းၵႃႉၼၢႆးၶၢႆ မေႃဢုပ်ႇမေႃလၢတ်ႈတေႃႇၵူၼ်းတီႈပိူၼ်ႈတေမႃးသိုဝ်ႉၶူဝ်းၵုၼ်ႇလူး။ ဢဝ်ဢၼ်လႂ်ၶႃႈ ဢၼ်ၼႆႉၶႃႈၼေႃႈ ဢၼ်ၼႆႉပေႃး 10 ဢၼ် ထႅင်ႈပၼ်ၼိုင်ႈဢၼ်ၶႃႈ။ ၼၼ်ႉလူး ပိူၼ်ႈႁွင်ႉဝႃႈ မၢၵ်ႇဢုၼ်တႃမႅဝ်း တႃမိူၼ်ၼင်ႇမႅဝ်းၼႆႉ ပီႈၼွင်ႉႁဝ်းၶႃႈ ၽႂ်လႂ်ၵေႃႈဢေးလူလူး။ ၵူၺ်းၼႃႇ ပေႃးတႃလိူၵ်ႇတႃၵျၢမ်း တႃပိၼ်ႈတႃပၵ်းသႂ်ႇပိူၼ်ႈ ၽႂ်လႂ်တေယူႇၸမ်လႃႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပီႈ ပဵၼ်ပုၼ်ႈၽွၼ်းလီၼေႃႈ။ ပီႈၼွင်ႉမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ ၽယွင်းၼေႃႈ။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင်ၶႃႈ ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်းၼေႃႈ။ လုၵ်ႈဢွၼ်ႇၸႂ်ႉလႆႈ ၵူၼ်းလူင်ၸႂ်ႉလီၶႃႈ သင်ႇၶႃႇရႁၢၼ်း ၽူႈႁွင်ႉၵႂၢမ်း လူဝ်ႇလူဝ်ႇလႆႈတႃးယဝ်ႉ ၶႅမ်ႉၼႃႇၶႃႈၼေႃႈ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ။ မိူၼ်ၼင်ႇၽူႈႁွင်ႉၵႂၢမ်းၼႆႉ ၽူႈလႆႈဢုပ်ႇလႆႈလၢတ်ႈ လူဝ်ႇၸႂ်ႉဝႃႇၸႃႇၼမ်ႉၵႂၢမ်း တိူင်ႇပၢင်ႇပၢင်ၵုမ်ယူႇတႃႇသေႇ ၸႃႉၸိူဝ်းၼႆႉ လီလႆႈမီးၵူဝ်းၵႆႇၼႃႇ။ ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ်ၶႃႈ။ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း မီးတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ တၢင်းၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၶႃႈ။ ပေႃးၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်ရိူၼ်းၼၼ်ႉဢေႃႈ။ တၢင်းဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ။ ပုၵ်ႈၸေႃႇလႆႈတီႈၼၼ်ႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆးၵေႃႈယဝ်ႉ ယူႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၶုၼ်ယူမ်း တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇၼၼ်ႉဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 4 ၼႂ်းလိူၼ်ႁူဝ်တီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေပဵၼ်လိူၼ် 12 လွင် 7 ၶမ်ႈ ဝၼ်းၽိတ်ႉ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်မွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၼေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၼေႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းဝဵင်းလမ်းပၢင်းဢေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈသႅင်ႇ မႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႉ ဢိူင်ႇပူင်ယၢင်းၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ဢမ်ႇၸႂ်ႈဝၼ်းပႅတ်ႈ တၢင်းလီတၢင်းမျၢတ်ႈ မွင်မဵဝ်းႁဵတ်းလႆႈ မွင်မဵဝ်းၵေႃႈဢမ်ႇပႆႇလီ တေၸႃႉႁဵတ်းႁႅၵ်ႈ တၢင်းလီတၢင်းပဵၼ် တၢင်းၵတ်းတၢင်းယဵၼ် တီႈပဵၼ်မင်ႇၵလႃႇ ဢႃႇၼႃႇၼမ်ႉတွၼ်း ဢမ်ႇပူၼ်ႉပၢၵ်ႇၼေႃႈ။ တၢင်းတီႈဢမ်ႇလီ တူၵ်းယူႇၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉမၼ်းၼမ်ႉလူင် ငိူင်ႉဝႄႈၶႃႈ မိူဝ်ႈၽုၵ်ႈၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉ ၽဝ်ႁႆႈၽဝ်ပႃႇ ၽဝ်ႁႆႈၽဝ်သူၼ် ၸႃႉၸိူဝ်းၼႆႉ ဢမ်ႇလီႁဵတ်းၼေႃႈ။ ငိူင်ႉဝႄႈၶႃႈ။ ၽီၵိၼ်ၵႆႇၶႃႈ ဢမ်ႇလီတေၸႃႉသိုဝ်ႉၵႆႇ ၵႆႇၶႆႇ ၵႆႇၶၼ် ၵႆႇတေႃႉၵေႃႈယဝ်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ငိူင်ႉဝႄႈၶႃႈ။ တၼ်းတၼ်းယႃႇယႃ ႁဵတ်းလႆႈ သိုဝ်ႉသတ်းလဵင်ႉ ငိူင်ႉဝႄႈၵေႃႈ ၵႆႇမဵဝ်းလဵဝ်။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႈႁူၵ်း ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ၶပ်ႉၶူဝ်းၵုၼ်ႇ ၶူဝ်းၵုၼ်ႇၼၼ်ႉလႄႈ တီႈမၼ်းလႆႈၶႃႈႁေပွၵ်ႈ ဢဝ်တူင်ႉဢဝ်ၼိုင်ၼေႃႈ ပဵၼ်ပုၼ်ႈၽွၼ်းလီၶႃႈ။ ၶႂၼ်ၽႂ်ပၢႆႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႇတႃႇၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈလႆႈဢေႃႈ မိူဝ်ႈၽုၵ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်းမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၼဵပ်ႈတိၼ်ၼဵပ်ႈမိုဝ်း လႆႈၶႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႈၸေႃႇတဵၼ်းမႃးဝႆႉယဝ်ႉ တႃႇတီႈတေတႆႈပႅတ်ႈလိူၼ်လပ်း တႃႇတီႈတေတႆႈဢဝ် ၼႂ်းလိူၼ်ၸဵင်မႂ်ႇ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးၼေႃႈ။ ပီႈၼွင်ႉတၢင်းမိူင်းတႆး ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်းမိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူဝ်သိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉမိူင်းၵိုင်လၢႆးၶႃႈ ၵပ်းသိုပ်ႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်းၼေႃႈ။ တၢင်းလႃႈသဵဝ်ႈ တၢင်ႉယၢၼ်း ၵပ်းသိုပ်ႇၼႄၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၵျေႃႇ ပွၵ်ႉၵဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉႁဝ်းၶႃႈၼေႃႈ။ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႂ်ပၢတ်ႈလႂ်ၵေႃႈ ပႃးၵၼ် ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵွႆႇ၊ ပုၵ်ႈၸေႃႇၶွင်တႄႉတႄႉ မႃးတႆႈ ဢၵျူဝ်းၼမ်ႉတွၼ်း တၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈၸူၵ်ႈလႆႈလၢပ်ႈ၊ မွင်ၵေႃႉလႆႈတၢင်းယူႇလီ၊ မွင်ၵေႃႉလႆႈတၢင်းမၢၵ်ႈမီး၊ မွင်ၵေႃႉလႆႈၺႃး ပေႃႈလဵင်ႉမႄႈလဵင်ႉတီႈလီ၊ မွင်ၵေႃႉလႆႈၺႃး ၼႃႈၵၢၼ်တီႈလီ၊ မွင်ၵေႃႉလႆႈလုၵ်ႈလၢင်းတီႈလီ၊ မွင်ၵေႃႉလႆႈတၢင်းႁၵ်ႉတၢင်းပႅင်း ၽူဝ်လႄႈမေး မေးလႄႈၽူဝ် ထုၵ်ႇမေႃပေႃးၵႂၢမ်းတေႃႇၵၼ်၊ မွင်ၵေႃႉလႆႈတၢင်းႁဵတ်းတေႃႇၵေႃႇမၼ်ႇ သၢင်ႈတၼ်းယၼ်ၶိုၼ်ႈ၊ မွင်ၵေႃႉၵေႃႈလႆႈ ဢႃႇၼႃႇဢမ်ႇၼၢတ်ႈ၊ မွင်ၵေႃႉၵေႃႈလႆႈလၢတ်ႈ တၢင်းႁၵ်ႉတၢင်းပႅင်း တေႃႇၵေႃႉတီႈႁဝ်းၶႂ်ႈဢုပ်ႇ ၶႂ်ႈလၢတ်ႈတေႃႇၵၼ်ၼႆလႄႈ ပဵၼ်ပုၼ်ႈၽွၼ်းလီ တၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈဢဝ်ၼႆႉၵႂႃႇၼႃႈ ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ် လိူင်ႈၵိူင်ႇၵၢဝ်ႇ လွင်ႈလႂ်သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈၸေႉၸုင်ႇ ဢၼ်ဝႃႈၼၼ်ႉၵေႃႈ ၵၢပ်ႈပၢၼ်ၵူၼ်း ယႃႇပေလႆႈတူၵ်းယၢပ်ႇတူၵ်းၵိၼ်း ယိင်းလႄႈၸၢႆး ၸၢႆးလႄႈယိင်း ၶႅၼ်းတေႃႈ ႁႂ်ႈလႆႈတဵမ်ထူၼ်ႈၸေႉၸုင်ႇ ငိုၼ်းၶမ်းပိတ်ႉၸေး တီႈယူႇတီႈၵိၼ်တီႈသဝ်း တီႈၵဝ်ႇ တီႈယူႇတီႈၵွၼ်း တီႈၼွၼ်းတီႈယူႇ ႁႂ်ႈတဵမ်ထူၼ်ႈၸေႉၸုင်ႇ ၼႂ်းပၢၼ်ၵူၼ်း တဵဝ်းၼႆႉ ၸၢတ်ႈၼႆႉၵႂႃႇၼႃႈ။ ၶႅၼ်းတေႃႈ ႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ၶိုၼ်ႈယႂ်ႇႁိူင်း ပိူင်သႂ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သျႃႇမႃႉ၊ မျႃႉ သျႃႇမျႃႉ၊ မျွၵ်ႉ သျႃႇမျွၵ်ႉ၊ ထွၵ်ႉ သျႃႇထွၵ်ႉ၊ ဢွင်ႇ သျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။